မႂ်ႇသုင်ၶႃႈ။ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ၶၢဝ်ႇလီသူၼ်ၸႂ်လၢႆလၢႆႁူဝ်ၶေႃႈ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၶၢဝ်ႇလီသူၼ်ၸႂ် ဢၼ်ၶႃႈလႆႈႁၢင်ႈႁႅၼ်းမႃး ၼႂ်းတွၼ်ႈၼႆႉ တေပဵၼ်မိူၼ်ၸိူင်ႉၼင်ႇ သတႃးလိင်ႉ ၸွမ်းလႅၼ်လိၼ် မိူင်းႁူမ်ႈတုမ်မျၢၼ်ႇမႃႇ လႄႈ မိူင်းၸိုင်ႈထႆး ထုၵ်ႇပိၵ်ႉဢိုတ်း 2500 ၸုမ်ႇပၢႆ။ ယဝ်ႉၵေႃႈ ၵူၼ်းႁၢႆႉ ၶဝ်ႈတႅင်းလုၵ်ႈႁဵၼ်း ၼႂ်းႁူင်းႁဵၼ်း ထိုင်တီႈလုၵ်ႈႁဵၼ်းလႆႈမၢတ်ႇၸဵပ်းၸွမ်းသၢမ်ၵေႃႉ။ ႁူမ်ႈထိုင်ပႃးတင်း တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈၼၼ်ႉၼႆ တၢင်းတပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ဢၼ်ၸုမ်းလုၵ်ႉၽိုၼ်ႉၶဝ် ၵုမ်းၵမ်ဝႆႉၼၼ်ႉ လႄႈ တွၼ်ႈတႃႇတေပုၵ်းတင်ႈၸႄႈမိူင်းဝႃႉၼၼ်ႉၼႆ တပ်ႉသိုၵ်းဝႃႉ UWSA ၶဝ် ၸွင်ႇတေၸၢင်ႈၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈသေ ၶဝ်ႈႁူမ်ႈၼႂ်းသၽႃးၸွမ်း။ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တွၼ်ႈတႃႇတေပုၵ်းတင်ႈၸႄႈမိူင်းဝႃႉၼၼ်ႉၼႆ တပ်ႉသိုၵ်းဝႃႉၶဝ် ၸွင်ႇတေၸၢင်ႈၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈသေ ၶဝ်ႈဢဝ်တီႈယူႇၼႂ်းသၽႃးႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈမိူဝ်ႈၼႂ်းဝၼ်းထီႉ 23 ဝၼ်း လိူၼ်ထီႉ 10 ပီ 2025 ၼႆႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၸုမ်းၵေႃႇမတီႇသူၼ်းတုမ် တွၼ်ႈတႃႇၽေႃႇၼမ်ႉၼႄတူဝ် လွင်ႈငမ်းယဵၼ် လႄႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ဢၼ်ၸွမ်သိုၵ်းယႃႇပျေႉ ပဵၼ်ႁူဝ်ပဝ်ႈဝႆႉၼၼ်ႉၶႃႈၼႃႇ လႆႈလၢတ်ႈဝႃႈ လႆႈလၢတ်ႈၵႂႃႇ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ တပ်ႉသိုၵ်းဝႃႉၶဝ် ၶႂ်ႈလႆႈၸႄႈမိူင်း ပေႃးၼႆၵေႃႈ ႁႂ်ႈဢဝ်ပၵ်းပိူင်ၸိုင်ႈမိူင်း 2008 ၼၼ်ႉ ပဵၼ်ပိူင်တမ်းသေ ၶဝ်ႈၶႄႉၶဵင်ႇ ယဝ်ႉၵေႃႈ ၶဝ်ႈတုၵ်းယွၼ်းဢဝ်ၼႂ်းသၽႃးၼႆသေလႄႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ တၢင်းတပ်ႉသိုၵ်းဝႃႉ UWSA ၶဝ် ၸွင်ႇတေၸၢင်ႈၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈသေ ဢဝ်တီႈယူႇၼႂ်းသၽႃး ဝႃႈၼင်ႇၼႆၶႃႈၼႃႇ။ ၵဵဝ်ႇလူၺ်ႈတိုဝ်ႉတၢင်းၼႆႉၶႃႈ တွၼ်ႈတႃႇတပ်ႉသိုၵ်းဝႃႉၶဝ် တေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈသေ ဢဝ်တီႈယူႇၼႂ်းသၽႃး ယဝ်ႉၵေႃႈ တုၵ်းယွၼ်းၸႄႈမိူင်းၼၼ်ႉၼႆ ပဵၼ်လွင်ႈယၢပ်ႇတႄႉတႄႉၼႆ တိုၼ်းဝႃႈဢမ်ႇပဵၼ်လႆႈၶႃႈဢေႃႈ။ တွၼ်ႈတႃႇတပ်ႉသိုၵ်းဝႃႉၶဝ်ၼႆၼၼ်ႉၵေႃႈ ႁူဝ်ပဝ်ႈတပ်ႉသိုၵ်းဝႃႉၶဝ်ၵေႃႈ တိုၼ်းႁူႉႁၼ်လႄႈ ၸင်ႇဝႃႈတုၵ်းယွၼ်းဢဝ်တီႈတပ်ႉသိုၵ်းမၢၼ်ႈၶဝ်ၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ဢဝ်ပၵ်းပိူင် 2008 ဝႃႈတႄႉတႄႉ ပေႃးၼႆၸိုင် ၼွၵ်ႈလိူဝ်သေ တၢင်းတပ်ႉသိုၵ်းဝႃႉၶဝ် တေတုၵ်းယွၼ်းၼႂ်းသၽႃးလႆႈယဝ်ႉၼၼ်ႉၼႆ တေလႆႈထၢမ်ၵၢင်ၸႂ်ၵူၼ်းမိူင်းတႆးထႅင်ႈၵွၼ်ႇၶႃႈဢေႃႈ။ လႄႈ ယၢမ်းတေႃႈလဵဝ်ၼႆႉၼႆ ႁူဝ်ၵူၼ်းၸၢဝ်းဝႃႉၼႆႉ ပဵၼ်ဢၼ်ဢေႇ တွၼ်ႈတႃႇတေပဵင်းပေႃးတုၵ်းယွၼ်းၸႄႈမိူင်းၶႃႈၼႃႇ။ ပေႃးမႃးၼပ်ႉတူၺ်း ႁူဝ်ၵူၼ်းယၢမ်းတေႃႈလဵဝ်ၼႆႉၼႆ ၸၢဝ်းဝႃႉၼႆႉ ဢေႇလိူဝ်သေၸၢဝ်းပဢူဝ်း ဢေႇလိူဝ်သေၸၢဝ်းလွႆၵွၼ်ႇၶႃႈဢေႃႈ။ ပေႃးမႃးတူၺ်း ႁူဝ်ၵူၼ်းဢၼ်တပ်ႉသိုၵ်းမၢၼ်ႈၶဝ် ၵဵပ်းသဵၼ်ႈသၢႆမၢႆယူႇ ယၢမ်းတေႃႈလဵဝ်ၼႆႉၶႃႈၼႃႇ ၸၢဝ်းပဢူဝ်းၼႆႉ လႅပ်ႈတေမီးႁူဝ်ၵူၼ်း ဢမ်ႇယွမ်း 700,000 ၼႆယဝ်ႉၶႃႈၼႃႇ။ လိူဝ်သေၼၼ်ႉၶႃႈ တပ်ႉသိုၵ်းဝႃႉၶဝ်ၼႆႉ မိူဝ်ႈၽွင်းပၢၼ်လူင်ပွင်ၸိုင်ႈတဵင်းသဵင်ႇၼၼ်ႉသေ ယဝ်ႉၵေႃႈ မိူဝ်ႈၽွင်းပၢၼ်လူင်ပွင်ၸိုင်ႈ NLD ၶဝ်ၼၼ်ႉၵေႃႈၼႆ လႆႈတုၵ်းယွၼ်းႁႂ်ႈလႆႈပဵၼ် လႆႈၸတ်းႁဵတ်း လႆႈတုၵ်းယွၼ်းႁႂ်ႈၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈ UWSA ၶဝ်ၵုမ်းၵမ်ယူႇၼၼ်ႉၼႆသေတႃႉ ၵူၺ်းၵႃႈဝႃႈ ဢမ်ႇပဵၼ်ၸတ်းႁဵတ်းမႃးၼႆၶႃႈဢေႃႈ။ ၵူၺ်းၵႃႈဝႃႈ ပၢင်လိူၵ်ႈတင်ႈဢၼ်တေထိုင်မႃး ၼႂ်းႁူဝ်ပီ 2026 လႄႈ ႁၢင်ပီ 2025 ၼႆႉၼႆ ၽူႈၼင်ႈလုမ်းၵပ်းသၢၼ် တီႈၸႄႈဝဵင်းလႃႈသဵဝ်ႈ လုမ်းၵပ်းသၢၼ်တပ်ႉသိုၵ်းဝႃႉ UWSA ဢူးၺီႇလၢၼ်းတႄႉ လၢတ်ႈၼႄဝႃႈ ႁၼ်လီၵမ်ႉထႅမ်ပၢင်လိူၵ်ႈတင်ႈၼႆႉယူႇ ဝႃႈၼင်ႇၼႆၶႃႈဢေႃႈ။ ပႅၵ်ႉသမ်ႉဝႃႈၼၼ်သေတႃႉ ၵူၺ်းၵႃႈ ၼႂ်းပိုၼ်ႉတီႈဢၼ်တပ်ႉသိုၵ်းဝႃႉ UWSA ၶဝ်ၵုမ်းၵမ်ၼၼ်ႉတႄႉ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈၶႃႈၼႃႇ။ ပေႃးမႃးတူၺ်းယၢမ်းတေႃႈလဵဝ်ၼႆႉ တွၼ်ႈတႃႇတပ်ႉသိုၵ်းဝႃႉ UWSA ၶဝ် တေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ၼႂ်းပီ 2025 လႄႈ 2026 ၼႆႉတႄႉ ဢမ်ႇပႆႇႁၼ်ၶႃႈ။ တွၼ်ႈတႃႇတေၶဝ်ႈၶႄႉၶဵင်ႇၼႂ်းသၽႃးသေ တုၵ်းယွၼ်းႁႂ်ႈပေႃးလႆႈပဵၼ်ၸႄႈမိူင်းၵႂႃႇၼၼ်ႉ မၼ်းၵေႃႈပဵၼ်လွင်ႈယၢပ်ႇ။ ယဝ်ႉၵေႃႈ တွၼ်ႈတႃႇတေထၢမ်တူၺ်းသဵင်ၵၢင်ၸႂ်ၵူၼ်းမိူင်းသေ ႁႂ်ႈပေႃးၵမ်ႉထႅမ်ပၼ် ႁႂ်ႈဝႃႈ ႁႂ်ႈတူၵ်းလူင်းလႆႈၸႂ်ဝႃႈ ပုၵ်းတင်ႈလႆႈၸႄႈမိူင်းဝႃႉၼၼ်ႉၵေႃႈ ၵူၼ်းမိူင်းၵမ်ႈပႃႈၼမ်ၵေႃႈ တေပႆႇႁၼ်လီၶႃႈၼႃႇ ၵူၼ်းမိူင်းၸၢဝ်းတႆးၶႃႈၼေႃႈ။ လိူဝ်သေၼၼ်ႉ ယၢမ်းတေႃႈလဵဝ် တွၼ်ႈတႃႇတပ်ႉသိုၵ်းဝႃႉၶဝ် တေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈၼၼ်ႉၵေႃႈ ပႆႇလႅပ်ႈၽွမ်ႉတႄႉတႄႉၶႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ထႅင်ႈ 5 ပီတၢင်းၼႃႈ မိူင်းဢမ်ႇၸုၵ်းသၵ်ႉၼႆတႄႉ တၢင်းတပ်ႉသိုၵ်းဝႃႉၶဝ် လႅပ်ႈတေမီးၽႅၼ်ၵၢၼ် တွၼ်ႈတႃႇတေၶဝ်ႈပၢင်ၶႄႉၶဵင်ႇလိူၵ်ႈတင်ႈသေ တွၼ်ႈတႃႇတေၶဝ်ႈၼႂ်းသၽႃးယူႇၶႃႈဢေႃႈ။ ၵူၺ်းၵႃႈ ပႅၵ်ႉသမ်ႉဝႃႈ တပ်ႉသိုၵ်းဝႃႉၶဝ် ဢမ်ႇပႆႇလႆႈၸႄႈမိူင်းၼႆသေတႃႉ ၼႂ်းပိုၼ်ႉတီႈဢၼ်တပ်ႉသိုၵ်းဝႃႉ UWSA ၶဝ်ၵုမ်းၵမ်ၼၼ်ႉၼႆ ၸဵမ်ၵၢၼ်ၽွင်းငမ်း ယဝ်ႉၵေႃႈ ၵၢၼ်တႅပ်းတတ်းတြႃး ၸဵမ်ၸိူဝ်းၼႆႉၼႆ ဢမ်ႇလႆႈယူႇၽၢႆႇတႂ်ႈလူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ ဢၼ်ၼၼ်ႉပဵၼ်တပ်ႉသိုၵ်းဝႃႉ UWSA ၶဝ်ပုၵ်းတင်ႈဢဝ်မႃး ဢမ်ႇဝႃႈပဵၼ်ၵၢၼ်ပၵ်းပိူင်ၵေႃႈ ၶဝ်တႅမ်ႈဢဝ်ႁင်းၵူၺ်း။ လိူဝ်သေၼၼ်ႉၶႃႈ ၵၢၼ်မၵ်းတမ်း လႄႈ ၵၢၼ်ၵဵပ်းၶွၼ်ႇ ၸဵမ်ၸိူဝ်းၼႆႉၵေႃႈ တပ်ႉသိုၵ်းဝႃႉ UWSA ၶဝ်လႆႈၸတ်းႁဵတ်းဢဝ်ႁင်းၵူၺ်းၶႃႈၼႃႇ။ တပ်ႉသိုၵ်း ၼႂ်းၼႆႉ လူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇလႆႈၵႂႃႇမီးၵဵဝ်ႇၶွင်ႈၸွမ်းသင်ၶႃႈ။ လိူဝ်သေၼၼ်ႉၶႃႈၼႃႇ လူင်ပွင်ၸိုင်ႈၸႄႈမိူင်းတႆးၵေႃႈ ဢမ်ႇလႆႈၵႂႃႇၵဵဝ်ႇၶွင်ႈၸွမ်းသင်ၶႃႈ။ တပ်ႉသိုၵ်းဝႃႉၶဝ်ၼႆႉ ဝၢႆးသေၽၢတ်ႇဢွၵ်ႇတႂ်ႈတပ်ႉသိုၵ်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈ မိူဝ်ႈၼႂ်းပီ 1989 ၼၼ်ႉယဝ်ႉၼႆ လႆႈၵေႃႇတင်ႈပဵၼ်မႃး တပ်ႉသိုၵ်းဝႃႉ UWSA သေ ဢဝ်လွင်ႈငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈၶဝ်ယူႇၼႆသေတႃႉ တပ်ႉသိုၵ်းမၢၼ်ႈၶဝ်ၵေႃႈ လႆႈပၼ်ပိုၼ်ႉတီႈၽွင်းငမ်းတူဝ်ၵဝ်ႇၶႃႈၼႃႇ ပိုၼ်ႉတီႈမိူၼ်ၸိူင်ႉၼင်ႇ တီႈၸႄႈဝဵင်းႁူဝ်ပၢင်ႇ မိူင်းပွၵ်ႉ ပၢင်ဝၢႆ ၼႃးၽၢၼ်း မၢၵ်ႇမၢင် လႄႈ ပၢင်သၢင်း ဢမ်ႇၼၼ် ႁွင်ႉဝႃႈ ပၢင်ၶမ်းၶႃႈဢေႃႈ။ ၼႂ်းၼၼ်ႉၶႃႈၼႃႇ တပ်ႉသိုၵ်းဝႃႉ UWSA ၶဝ်ၵေႃႈ လႆႈၸတ်းဢဝ် ဝဵင်းပၢင်ၶမ်း ဝဵင်းပၢင်သၢင်းၼၼ်ႉ ပဵၼ်ငဝ်ႈၸိုင်ႈၵႂႃႇၶႃႈဢေႃႈ။ ၵူၺ်းၵႃႈ ပႅၵ်ႉသမ်ႉဝႃႈ တပ်ႉသိုၵ်းဝႃႉ UWSA ၶဝ်ၼႆႉၼႆ ၵိုတ်းယိုတ်း ၵၢၼ်တိုၵ်းတေႃးၵၼ်တင်းတပ်ႉသိုၵ်းမၢၼ်ႈၼႆသေတႃႉ လွင်ႈဢၼ်ဝႃႈ လူင်းလၢႆးမိုဝ်း NCA ၸၼ်ႉၸႄႈ ၸၼ်ႉၸိုင်ႈမိူင်းၼၼ်ႉတႄႉၼႆ ဢမ်ႇပႆႇလႆႈလူင်းလၢႆးမိုဝ်းၸွမ်းသင်ၶႃႈ။ ပႅၵ်ႉသမ်ႉဝႃႈ ဢမ်ႇလႆႈလူင်းလၢႆးမိုဝ်း NCA ၼႆသေတႃႉၵေႃႈ တင်းတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းဝႃႉၼႆႉ ဢမ်ႇမီးလွင်ႈပိုတ်းယိုဝ်းၵၼ်သေပွၵ်ႈၶႃႈၼႃႇ။ ပေႃးတွင်းဢမ်ႇၽိတ်းၼႆ မီးပွၵ်ႈၼႆႉၶႃႈယဝ်ႉ မိူဝ်ႈၼႂ်းပီ 2015 ၼၼ်ႉၶႃႈၼႃႇ ၶဝ်လႆႈတိုၵ်းၵၼ်ဢိတ်းဢွၼ်ႇၶႃႈၼေႃႈ မီးလွင်ႈတုမ်ႉတိူဝ်ႉၵၼ် ၵဵဝ်ႇၵပ်းလူၺ်ႈလွင်ႈၼႃႈလိၼ်ၼၼ်ႉၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တွၼ်ႈတႃႇတေပူၵ်းတင်ႈၸႄႈမိူင်းဝႃႉၼၼ်ႉ တပ်ႉသိုၵ်းဝႃႉ UWSA ၶဝ် ၸွင်ႇတေၸၢင်ႈၶဝ်ႈၶဵင်ႇပၢင်လိူၵ်ႈတင်ႈသေ ၶဝ်ႈဢဝ်တီႈယူႇၼႂ်းသၽႃး ဢၼ်ဝႃႈၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၼႂ်းတွၼ်ႈဢၼ်ဝႃႈ သတႃးလိင်ႉ ၸွမ်းလႅၼ်လိၼ်မိူင်းႁူမ်ႈတုမ်မျၢၼ်ႇမႃႇ လႄႈ မိူင်းၸိုင်ႈထႆး ထုၵ်ႇပိၵ်ႉဢိုတ်း 2500 ပၢႆ ဢၼ်ဝႃႈၼၼ်ႉၶႃႈၼေႃႈ။ ၶၢဝ်ႇလွင်ႈယႂ်ႇ တွၼ်ႈတႃႇၵၢၼ်ၸႂ်ႉတိုဝ်းဢိၼ်ႇထႃႇၼႅတ်ႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉ သတႃးလိင်ႉ ထုၵ်ႇပိၵ်ႉဢိုတ်းၵႂႃႇ 2500 ပၢႆယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 23 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ႁူဝ်ပဝ်ႈၶွမ်ႇပၼီႇ သပဵတ်ႉဢႅၵ်ႉ ၶႃႈၼႃႇ ၽူႈၵေႃႇသၢင်ႈ ၽူႈၵေႃႇတင်ႈၶိုၼ်ႈမႃး ဢၼ်ႁဵတ်းသၢင်ႈ သတႃးလိင်ႉ ဢိၼ်ႇထႃႇၼႅတ်ႉ ၵဵဝ်ႇတူႉဢိၼ်ႇထႃႇၼႅတ်ႉ လၢဝ်ထဵမ်ၼႆႉၼႆ လႆႈပိုၼ်ၽၢဝ်ႇဝႃႈ တေပိၵ်ႉဢိုတ်း သတႃးလိင်ႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵႂႃႇ ဝႃႈၼင်ႇၼႆၶႃႈဢေႃႈ။ တင်းၼမ်ၼႆႉ တေမီးယူႇ 2500 ပၢႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈတၢင်းဢၼ်လႆႈပိၵ်ႉဢိုတ်း သတႃးလိင်ႉ ပွၵ်ႈၵမ်းၼႆႉၶႃႈၼႃႇ တၢင်းၽၢႆႇၶွမ်ႇပၼီႇ သပဵတ်ႉဢႅၵ်ႉ ၶဝ်လႆႈလၢတ်ႈဝႃႈ ဢၼ်ႁဵတ်းသၢင်ႈဢွၵ်ႇမႃး ဢိၼ်ႇထႃႇၼႅတ်ႉလၢဝ်ထဵမ် ဢိၼ်ႇထႃႇၼႅတ်ႉၵဵဝ်ႇတူႉၼႆႉၼႆ ဢမ်ႇၸႂ်ႈဝႃႈ တွၼ်ႈတႃႇတေႁႂ်ႈၵူၼ်းမိူင်းၵူၼ်းလိူင်ႇၶဝ် ဢဝ်ၵႂႃႇႁဵတ်းပဵၼ် တွၼ်ႈတႃႇတေလွၵ်ႇလႅၼ်ၵိၼ်ငိုၼ်းၵူၼ်း ယဝ်ႉၵေႃႈ ဢၼ်လႆႈႁဵတ်းသၢင်ႈဢွၵ်ႇမႃးၼႆႉၼႆ ႁဵတ်းသၢင်ႈဢွၵ်ႇမႃး တွၼ်ႈတႃႇပၼ်တိုဝ်ႉတၢင်းၵူၼ်းၸိူဝ်းဢၼ်ဢမ်ႇမီးလႅင်းၽူင်းသေလႄႈ ႁႂ်ႈလႆႈၸႂ်ႉဢိၼ်ႇထႃႇၼႅတ်ႉၼၼ်ႉသေလႄႈ ၸင်ႇလႆႈႁဵတ်းသၢင်ႈဢွၵ်ႇမႃးၵူၺ်း ဝႃႈၼင်ႇၼႆ။ ၵူၺ်းၵႃႈဝႃႈ တွၼ်ႈတႃႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇသမ်ႉ လႆႈႁၼ်တၢင်းၵူၼ်းၸိူဝ်းလွၵ်ႇလႅၼ်ၵိၼ်ငိုၼ်းၶဝ် ဢဝ်တၢင်းသတႃးလိင်ႉၼႆႉသေ ၵႂႃႇပဵၼ်ၶိူင်ႈမိုဝ်း တွၼ်ႈတႃႇတေလွၵ်ႇလႅၼ်ၵိၼ်ငိုၼ်းၵူၼ်းမိူင်းၼၼ်ႉၼႆလႄႈ တၢင်းၽၢႆႇၶွမ်ႇပၼီႇ သပဵတ်ႉဢႅၵ်ႉ ၶဝ်ၸင်ႇဝႃႈ လႆႈပိုၼ်ၽၢဝ်ႇတေပိၵ်ႉဢိုတ်းၵႂႃႇတႃႇ 2500 ၶိူင်ႈၼႆၶႃႈဢေႃႈ။ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းဢမ်ႇၼၢတ်ႈ မိူဝ်ႈၼႂ်းပီ 2021 ၼၼ်ႉယဝ်ႉၼႆ ၵူၼ်းၶႄႇၶဝ် ၵမ်ႈပႃႈၼမ် မႃးႁဵတ်းၵၢၼ်ၽိတ်းပၵ်းပိူင် မႃးလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ မႃးႁဵတ်းၵၢၼ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇတင်းၼမ်လႄႈ တွၼ်ႈတႃႇတေၽဵဝ်ႈမူၺ်ႉပႅတ်ႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆႉၼႆၵေႃႈ တင်းလူင်ပွင်ၸိုင်ႈမိူင်းထႆး လူင်ပွင်ၸိုင်ႈမိူင်းၶႄႇ ႁူမ်ႈထိုင်ပႃးတင်းလူင်ပွင်ၸိုင်ႈ ဢၼ်တပ်ႉသိုၵ်းမၢၼ်ႈၶဝ် ဢၼ်ယူႇၽၢႆႇတႂ်ႈတပ်ႉသိုၵ်းမၢၼ်ႈၶဝ်ၼၼ်ႉၶႃႈၼႃႇ သၢမ်ၸိုင်ႈမိူင်းႁူမ်ႈၵၼ်သေ ၵူတ်ႇမူၺ်ႉၽဵဝ်ႈပႅတ်ႈၸုမ်း ၸိူဝ်းဢၼ်လွၵ်ႇလႅၼ်ၵိၼ်ငိုၼ်းၼႆႉၼႆ ၺွပ်းလႆႈတင်းၼမ် တင်းၼမ်ၼႆၶႃႈၼႃႇ 7000 ပၢႆၼႆသေတႃႉ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၵေႃႈ ဢမ်ႇပႆႇမူတ်းၼႆလႄႈ တိုၵ်ႉမီးၵၢၼ်လွၵ်ႇလႅၼ်ၵိၼ်ငိုၼ်းၼၼ်ႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ တိုၵ်ႉမီးတင်းၼမ်ဝႆႉယူႇၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉမၢင်ၸုမ်းၶဝ်သမ်ႉ ဢဝ်ႁူမ်ႇလူမ်ႈပၼ်ဝႆႉၼၼ်ႉၶႃႈၼႃႇ။ ပိူင်ပဵၼ်ၼႆႉတႄႉ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈ သတႃးလိင်ႉ 30 ၸုမ်ႇ တီႈၼႂ်း KK ပၢၵ်ႉ ၸႄႈဝဵင်းမျႃႉဝတီႇၼၼ်ႉသေ မီးလွင်ႈၵၢၼ်ပိုၼ်ၽႄႈၵႂႃႇပႅတ်ႈ ၼိူဝ်သူဝ်ႇသျႄႇမီႇတီႇယႃႇသေ ၸင်ႇဝႃႈ တၢင်းၶွမ်ႇပၼီႇ သပဵတ်ႉဢႅၵ်ႉ ၶဝ်လႆႈႁၼ်မႅၼ်ႈသေယဝ်ႉၵေႃႈ ၶိုၼ်းဝူၼ်ႉမႅၼ်ႈဝႃႈ လွင်ႈဢၼ်ၶဝ်ႁဵတ်းသၢင်ႈၼၼ်ႉၼႆ သပဵတ်ႉဢႅၵ်ႉ ၶဝ် ဢၼ်ႁဵတ်းသၢင်ႈဢွၵ်ႇမႃး သတႃးလိင်ႉၼႆႉၶႃႈၼႃႇ ဢဝ်ၵႂႃႇတွၼ်ႈတႃႇတေၸႂ်ႉတိုဝ်း ႁႂ်ႈၵူၼ်းၶဝ်ႈထိုင်ဢိၼ်ႇထႃႇၼႅတ်ႉလႆႈငၢႆႈၼႆၼၼ်ႉ ၵူၺ်းၵႃႈဝႃႈ ၵူၼ်းၸိူဝ်းဢၼ်လွၵ်ႇလႅၼ်ၵိၼ်ငိုၼ်းသမ်ႉ ဢဝ်ၵႂႃႇႁဵတ်းတိုဝ်ႉတၢင်းၼႆႉ ဢဝ်တိုဝ်ႉတၢင်းၼႆႉသေ ၵႂႃႇႁဵတ်းပဵၼ်ၵၢၼ်လွၵ်ႇလႅၼ်ၵိၼ်ငိုၼ်းၼႆလႄႈ ၸင်ႇဝႃႈ တၢင်းၶွမ်ႇပၼီႇ သပဵတ်ႉဢႅၵ်ႉ ၶဝ်လႆႈတႅပ်းတတ်းသဵၼ်ႈၸႂ်သေ တေပိၵ်ႉသတႃးလိင်ႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တွၼ်ႈတႃႇၶႃႈ တႃႇ 2500 ၸုမ်ႇ ၵူၺ်းၵႃႈဝႃႈ တေပိုတ်ႇပၼ်ၶိုၼ်းမိူဝ်ႈလႂ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈလၢတ်ႈပႃးၶႃႈ။ လွင်ႈဢၼ်တၢင်းၶွမ်ႇပၼီႇ သပဵတ်ႉဢႅၵ်ႉ ၶဝ် တေပိၵ်ႉဢိုတ်းသတႃးလိင်ႉၼႆႉၶႃႈၼႃႇ ပဵၼ်ၽွၼ်းတုမ်ႉယွၼ်ႈ တွၼ်ႈတႃႇၵူၼ်းမိူင်းၵမ်ႈပႃႈၼမ် ၼႂ်းမိူင်းတႆးလႄႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၵမ်ႈပႃႈၼမ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ သတႃးလိင်ႉၼႆႉ ဢမ်ႇမီးလႅင်းၽူင်းၵေႃႈ ၸႂ်ႉလႆႈဢိၼ်ႇထႃႇၼႅတ်ႉၼၼ်ႉၶႃႈၼႃႇ ႁဵတ်းႁႂ်ႈၶဝ်ႈထိုင်ၵၼ်လႆႈ ၵူႈတီႈၵူႈတၢင်း ႁဵတ်းႁႂ်ႈမီးၵၢၼ်တိတ်းတေႃႇၵၼ်လႆႈ ၸိူဝ်းဝႃႈပီႈၼွင်ႉၵၼ်ယူႇႁၢင်ႇၵႆၵၼ်ၼႆၵေႃႈ ၸႂ်ႉသတႃးလိင်ႉသေ တိတ်းတေႃႇၵၼ်လႆႈ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၼႆႉၼႆ တွၼ်ႈတႃႇတေတိတ်းတေႃႇၵၼ်ၼၼ်ႉၵေႃႈ ပဵၼ်လွင်ႈယၢပ်ႇယဝ်ႉၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၶွမ်ႇပၼီႇ သပဵတ်ႉဢႅၵ်ႉ ၶဝ် တေပိၵ်ႉဢိုတ်းသတႃးလိင်ႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တႃႇ 2500 ၶိူင်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၼႂ်းတွၼ်ႈဢၼ်ဝႃႈ ၵူၼ်းႁၢႆႉၶဝ်ႈတႅင်းလုၵ်ႈႁဵၼ်း ၼႂ်းႁူင်းႁဵၼ်းသေ ထိုင်တီႈလုၵ်ႈႁဵၼ်း မီးလွင်ႈလႆႈမၢတ်ႇၸဵပ်း တွမ်သၢမ်ၵေႃႉ ဢၼ်ဝႃႈၼၼ်ႉၶႃႈ။ ပိူင်ပဵၼ်ၼႆႉၵေႃႈ ပဵၼ်တီႈၼႂ်းႁူင်းႁဵၼ်း ဢထၵ တီႈၸႄႈဝဵင်းၽႄမိတ်ႈငႄႇ ၼႂ်းၸႄႈဝဵင်းဢမရပူရ တိူင်းဝဵင်းလိူဝ်ႇ မၼ်းတလေးၼၼ်ႉၶႃႈဢေႃႈ။ ငဝ်းငႃႇဢၼ်တေပဵၼ်မႃးၼၼ်ႉတႄႉ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ၶၢဝ်းယၢမ်း 12 မူင်းပၢႆ 45 မိၼိတ်ႉ မီးၼၢင်းယိင်းၵေႃႉၼိုင်ႈ လၢတ်ႈဝႃႈ တေဢဝ်ၵွၵ်းၼမ်ႉၵတ်းၼႆႉ ၵႂႃႇပၼ်ၼွင်ႉယိင်းမၼ်း ဢၼ်တိုၵ်ႉၶိုၼ်ႈႁူင်းႁဵၼ်းဝႆႉယူႇၼၼ်ႉသေတႃႉ ၵူၺ်းၵႃႈ မၼ်းသမ်ႉၵႂႃႇတီႈႁွင်ႈႁဵၼ်းၸၼ်ႉ 10 ၶႃႈၼႃႇ တီႈၶွင်ႉပီႇၼၼ်ႉသေၼႆ ယဝ်ႉၵေႃႈ ဢဝ်မိတ်ႈၵႂႃႇတႅင်းပၼ်ၵူၼ်းၵေႃႉၼိုင်ႈၶႃႈဢေႃႈ။ ၵေႃႉဢၼ်မၼ်းတႅင်းၵေႃႉဢွၼ်တၢင်းသုတ်းၼႆႉၶႃႈၼႃႇ ၸိုဝ်ႈႁွင်ႉဝႃႈ မႃႇသူႇမျၢတ်ႉၼူဝ်ႇဢူးၶႃႈ ပဵၼ်ၼၢင်းယိင်းၶႃႈဢေႃႈ။ ဝၢႆးသေမၼ်းတႅင်းၼႆႉ မၼ်းတေတႅင်းသႂ်ႇတီႈၶေႃးၶႃႈၼႃႇ ႁဵတ်းႁႂ်ႈမီးလွင်ႈမၢတ်ႇၸဵပ်းႁၢဝ်ႈႁႅင်းဝႆႉယူႇၶႃႈ။ ဝၢႆးသေၼၼ်ႉယဝ်ႉၼႆၵေႃႈ မႃႇသူၺ်ႇသိၼ်ႇငဵင်းၶႃႈ ႁူမ်ႈထိုင်ပႃးတင်း မၢဝ်ႇမဵဝ်းမိၼ်းထုၼ်းၶႃႈၼႃႇ သွင်ၵေႃႉၼႆႉၼႆၵေႃႈ လႆႈၶဝ်ႈၵႂႃႇႁၢမ်ႈ ထိုင်တီႈလႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်းၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်မၼ်းၼၢင်းဢဝ်မိတ်ႈၵႂႃႇတႅင်းလုၵ်ႈႁဵၼ်း ၼႂ်းႁူင်းႁဵၼ်းၼၼ်ႉတႄႉၼႆ ပဵၼ်ယွၼ်ႉပိူဝ်ႈသင် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁပ်ႉႁူႉၸွမ်းၶႃႈ။ ဝၢႆးသေမီးၵူၼ်းတုမ်ႉတိူဝ်ႉမၢတ်ႇၸဵပ်းယဝ်ႉၼၼ်ႉၼႆ ၸုမ်းၽၢႆႇၸွႆႈထႅမ် ၶွႆႇၶႃႈပီႈလႅင်ၶႃႈၼႃႇ ၼႆၵေႃႈ လႆႈဢဝ်တူဝ်ၵူၼ်းလုၵ်ႈႁဵၼ်းသၢမ်ၵေႃႉ ဢၼ်မၢတ်ႇၸဵပ်းၼၼ်ႉသေ ၵႂႃႇယူတ်းယႃတီႈသေၶၢၼ်းၵမ်းၼိုင်ႈၶႃႈ တီႈႁွင်ႈယႃ ယဝ်ႉၵေႃႈ ၶိုၼ်းသိုပ်ႇသူင်ႇၵႂႃႇတီႈႁွင်ႈယႃလူင် တီႈႁူင်းယႃလူင်ဝဵင်းလိူဝ်ႇ မၼ်းတလေးၶႃႈဢေႃႈ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉသေ ၵၢင်ၸႂ်ပေႃႈမႄႈလုၵ်ႈႁဵၼ်းၵေႃႉၼိုင်ႈတႄႉ လၢတ်ႈၼႄဝႃႈ လွင်ႈဢၼ်ၵိူတ်ႇၶိုၼ်ႈၼႆႉ ပဵၼ်ဢၼ်တူၵ်းၸႂ်တႄႉတႄႉၶႃႈဢေႃႈ။ ယၢမ်းတေႃႈလဵဝ်ၼႆႉၼႆ ၶႂ်ႈႁႂ်ႈလုၵ်ႈလၢင်းလၵ်းလႅမ်လႄႈ ၸင်ႇပၼ်ၶိုၼ်ႈႁူင်းႁဵၼ်း ၵူၺ်းၵႃႈဝႃႈ ၼႂ်းႁူင်းႁဵၼ်းသမ်ႉ ဢမ်ႇမီးလွင်ႈႁူမ်ႇလူမ်ႈ မီးလွင်ႈၽိတ်းမေႃးၵၼ် မီးလွင်ႈဢဝ်ၵၼ် ထိုင်တီႈပေႃးလႆႈမီးလွင်ႈမၢတ်ႇၸဵပ်းႁၢဝ်ႈႁႅင်းၸိူင်ႉၼၼ်ၼႆၼႆ ပဵၼ်လွင်ႈဢၼ်တူၵ်းၸႂ်တူၵ်းၶေႃးတႄႉတႄႉၶႃႈဢေႃႈ။ တီႈတႄႉတႄႉၵေႃႈ ၵေႃႉဢၼ်မၼ်းၵႂႃႇတႅင်းၼၼ်ႉ မၼ်းဢၢင်ႈႁဵတ်းႁႂ်ႈလႆႈသဵင်ႈသၢႆၸႂ်ၵွၼ်ႇၶႃႈၼႃႇ။ ၵူၺ်းၵႃႈဝႃႈ မၼ်းတၼ်းသဵင်ႈသၢႆၸႂ်ၼၼ်ႉၶႃႈၼေႃႈ၊ တႅင်းတီႈၶေႃးၼႆႉ မၼ်းၵႆႉလွတ်ႈၶႃႈၼႃႇ။ လိူဝ်သေၼၼ်ႉၶႃႈၼႃႇ မိူဝ်ႈၼႂ်းပီ 2024 ၼၼ်ႉၵေႃႈၼႆ တီႈဝဵင်းတၢၼ်ႇလႅၼ်ႇၶႃႈ ၼႂ်းတိူင်းယၢင်ႇၵုင်ႇၼၼ်ႉၵေႃႈၼႆ မီးလုၵ်ႈႁဵၼ်းၼင်ႇၵၼ်ၶႃႈ ၽိတ်းမေႃးၵၼ်သေ ႁဵတ်းႁႂ်ႈမီးလွင်ႈတႅင်းၵၼ် ၸဵမ်ၸိူဝ်းၼႆႉသေ မီးလွင်ႈတုမ်ႉတိူဝ်ႉမၢတ်ႇၸဵပ်းၸွမ်းသွင်ၵေႃႉၶႃႈၼေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းလိူၼ်ထီႉ 1 ၼၼ်ႉၵေႃႈၼႆ တီႈၼႂ်းတိူင်းဝဵင်းလိူဝ်ႇ မၼ်းတလေးၶႃႈၼေႃႈ တီႈၸႄႈဝဵင်းမိတ်ႉထီႇလႃႇ ယဝ်ႉၵေႃႈ ၼႂ်းပွၵ်ႉၵီႇတႃႇယႃႇ ပွတ်းႁွင်ႇၼၼ်ႉသေၼႆ လႆႈမီးလုၵ်ႈႁဵၼ်းၼင်ႇၵၼ်ၵဝ်ႇၶႃႈ ၽိတ်းမေႃးၵၼ်သေ ႁဵတ်းႁႂ်ႈလုၵ်ႈႁဵၼ်းၸၢႆးၵေႃႉၼိုင်ႈ လႆႈသဵင်ႈသၢႆၸႂ်ၵႂႃႇမိူၼ်ၵၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၼႂ်းႁူင်းႁဵၼ်းမီးလွင်ႈၽိတ်းမေႃးၵၼ် ၸဵမ်ၸိူဝ်းၼႆႉ ဢၼ်ယဝ်ႉၵေႃႈ ပွၵ်ႈၵမ်းၼႆႉသမ်ႉၼႆ ဢမ်ႇၸႂ်ႈလုၵ်ႈႁဵၼ်းၶႃႈၼႃႇ ပဵၼ်ၵူၼ်းတၢင်းၼွၵ်ႈသေ လၢတ်ႈဝႃႈတေဢဝ်ၼမ်ႉၵတ်းမႃးပၼ်ၼွင်ႉယိင်းမၼ်း ၵူၺ်းၵႃႈဝႃႈ သမ်ႉမႃးႁဵတ်းႁၢႆႉထိုင်တီႈ ႁဵတ်းႁၢႆႉလုၵ်ႈႁဵၼ်းထိုင်တီႈၼႂ်းႁူင်းႁဵၼ်းၸိူင်ႉၼၼ်ၼႆၼႆ ပဵၼ်လွင်ႈဢၼ်ဢမ်ႇမီးလွင်ႈႁူမ်ႇလူမ်ႈ ၼႂ်းႁူင်းႁဵၼ်း ပဵၼ်လွင်ႈဢၼ်ဢမ်ႇမီးလွင်ႈႁူမ်ႇလူမ်ႈတႄႉတႄႉၼႆလႄႈ ပေႃႈမႄႈလုၵ်ႈႁဵၼ်းၵမ်ႈပႃႈၼမ်တႄႉၵေႃႈ ပဵၼ်လွင်ႈမႆႈၸႂ် တွၼ်ႈတႃႇလွင်ႈလွတ်ႈၽေး ၼႂ်းလုၵ်ႈလၢင်းၶဝ် ၸိူဝ်းဢၼ်ၵႂႃႇၽၢၵ်ႇသွၼ်ႁဵၼ်းဝႆႉၼၼ်ႉ တႄႉတႄႉဝႃႈဝႃႈယူႇ ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ မီးၵူၼ်းႁၢႆႉၶဝ်ႁဵတ်းႁၢႆႉလုၵ်ႈႁဵၼ်း ထိုင်တီႈမီးလွင်ႈလႆႈမၢတ်ႇၸဵပ်းၸွမ်းသၢမ်ၵေႃႉၼႆၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇၶၢဝ်ႇၼႂ်းတွၼ်ႈဢၼ်ဝႃႈ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈၼၼ်ႉၼႆ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ၼၼ်ႉ သိုၵ်းမၢၼ်ႈတေၸၢင်ႈဢဝ်ႁိူဝ်းဝိၼ်ၵႂႃႇပွႆႇမၢၵ်ႇသႂ်ႇၼႆၼၼ်ႉၶႃႈဢေႃႈ။ ၶၢဝ်ႇၼႂ်းတွၼ်ႈ တပ်ႉသိုၵ်းမၢၼ်ႈၶဝ်ၼႆႉ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈလႆႈ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ၼၼ်ႉၼႆ တေၸၢင်ႈၸႂ်ႉဢဝ်ႁိူဝ်းဝိၼ်သေ ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉၼၼ်ႉ ႁၢဝ်ႈႁၢဝ်ႈႁႅင်းႁႅင်းၼႆ တၢင်းၽၢႆႇႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ KIO KIA ၶဝ်လႆႈပိုၼ်ၽၢဝ်ႇဢွၵ်ႇၵႂႃႇၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 21 ဝၼ်း လႄႈ 22 ဝၼ်း လိူၼ်ထီႉ 10 ပီ 2025 ၼႆႉၼႆ တၢင်းတပ်ႉသိုၵ်းမၢၼ်ႈၶဝ် ၵႆႉၵႆႉဢဝ်ႁိူဝ်းဝိၼ်ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ် တပ်ႉသိုၵ်းၶၢင် KIA ၶဝ် ဢုပ်ႉပိူင်ႇၽွင်းငမ်းဝႆႉၼၼ်ႉလႄႈၼႆ ဝၢႆးသေၼၼ်ႉ ဢမ်ႇႁိုင်သင်ၵူၺ်းၶႃႈ ၼႂ်းဝၼ်းထီႉ 22 ၼၼ်ႉၵူၺ်းၼင်ႇၵဝ်ႇၼႆ တၢင်းၽၢႆႇႁွင်ႈၵၢၼ် ၽၢႆႇပိုၼ်ၽၢဝ်ႇ KIO KIA ၶဝ်လႆႈပိုၼ်ၽၢဝ်ႇဝႃႈ လႆႈပိုၼ်ၽၢဝ်ႇပၼ်ၽၢင်ႉထိုင်ၵူၼ်းမိူင်းၼႂ်းပိုၼ်ႉတီႈဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ တွၼ်ႈတႃႇတေၵုမ်းၵမ်လႆႈၼႂ်းပိုၼ်ႉတီႈ ယဝ်ႉၵေႃႈ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈလႆႈၼၼ်ႉၼႆ တေၸၢင်ႈၸႂ်ႉႁိူဝ်းဝိၼ်ၵႂႃႇပွႆႇမၢၵ်ႇသႂ်ႇသေ ႁဵတ်းႁႂ်ႈၵူၼ်းမိူင်းၸၢင်ႈယူႇယၢပ်ႇၵိၼ်းၸႂ်ၸွမ်းၼၼ်ႉလႄႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ၽၢင်ႉသတိဝႆႉၼႆ တၢင်းၽၢႆႇႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ KIO KIA ၶဝ်လႆႈပိုၼ်ၽၢဝ်ႇတိုၵ်းသူၼ်းထိုင် ပေႃႈမႄႈၵူၼ်းမိူင်းၵႂႃႇၸိူင်ႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉ ယင်းပိုၼ်ၽၢဝ်ႇပႃးဝႃႈ ယၢမ်းတေႃႈလဵဝ်ၼႆႉၼႆ ၸမ်ထိုင်ပၢင်လိူၵ်ႈတင်ႈယဝ်ႉၼႆလႄႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် တေၶႂ်ႈထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ ၵူႈပိုၼ်ႉတီႈၼႆလႄႈ ၸင်ႇဝႃႈ ယၢမ်းတေႃႈလဵဝ်ၼႆႉၼႆ ႁႅင်းသိုၵ်းထူဝ်းၶဝ်ႈၼၼ်ႉ မၼ်းယၢပ်ႇၶႃႈၼႃႇ ၸင်ႇဝႃႈလႆႈၸႂ်ႉဢဝ်တင်းႁိူဝ်းဝိၼ်ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်သိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ၼၼ်ႉသေ ၵူၺ်းၵႃႈ သိုၵ်းတႄႉဢမ်ႇပဵၼ်သင်သေတႃႉ ၵူၺ်းၵႃႈဝႃႈ ၸၢင်ႈတုမ်ႉတိူဝ်ႉ ႁဵတ်းႁႂ်ႈၵူၼ်းမိူင်းလႆႈတုမ်ႉတိူဝ်ႉ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းၸွမ်းၼႆလႄႈ ၸင်ႇဝႃႈလႆႈပၼ်ၽၢင်ႉထိုင်ၵူၼ်းမိူင်းၶဝ်ၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ KIO KIA လႆႈဢွၵ်ႇ ၶေႃႈတိုၵ်းသူၼ်းပၼ်ၽၢင်ႉထိုင်ၵူၼ်းမိူင်း ၸိူင်ႉၼင်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 21 ဝၼ်းလႄႈ 22 ဝၼ်းၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်မၢၵ်ႇၵႂႃႇပွႆႇသႂ်ႇတီႈ ၸႄႈဝဵင်းမၢၼ်ႈမေႃႇၶႃႈၼေႃႈ ၼႂ်းၸႄႈမိူင်းၶၢင် တီႈမူႇဝၢၼ်ႈလႃႉမျႆႇ ယဝ်ႉၵေႃႈ ၵႂႃႇပွႆႇမၢၵ်ႇသႂ်ႇသီႇပွၵ်ႈၶႃႈ။ ယဝ်ႉၵေႃႈ ၵႂႃႇပွႆႇမၢၵ်ႇသႂ်ႇတီႈမူႇဝၢၼ်ႈသူၺ်ႇၺွင်ႇပိၼ်ႇၼႆႉသမ်ႉ ၵႂႃႇပွႆႇမၢၵ်ႇသႂ်ႇသွင်ပွၵ်ႈၶႃႈ။ လိူဝ်သေၼၼ်ႉၼႆ ၵႂႃႇပွႆႇမၢၵ်ႇသႂ်ႇထႅင်ႈလၢႆလၢႆတီႈၶႃႈဢေႃႈ။ ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇၸိူင်ႉၼင်ႇၼႆလႄႈၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်းသၢမ်ၵေႃႉၵမ်းလဵဝ်ၵၼ်ၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ တီႈၸႄႈဝဵင်းၽႃၵၢၼ်ႉ ၼႂ်းပိုၼ်ႉတီႈဢၼ်တပ်ႉသိုၵ်းၶၢင် KIA တပ်ႉၸုမ်း 6 ၶဝ်ၵုမ်းၵမ်ဝႆႉၼၼ်ႉၵေႃႈၼႆ တပ်ႉသိုၵ်းမၢၼ်ႈၶဝ်ၵေႃႈ ၵႂႃႇပွႆႇမၢၵ်ႇထပ်းၵၼ် 2 ဝၼ်းမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ တွၼ်ႈတႃႇတေယိုတ်းသိမ်းၵုမ်းၵမ်လႄႈ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ၼၼ်ႉၼႆ ၸင်ႇလႆႈပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ် ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။